မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 5 ပီ 2021။ ၼႂ်းတွၼ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၵႂႃႇတူၺ်းငဝ်းလၢႆး ၵူၼ်းၶဝ်ႈမိူင်းဢမ်ႇၸွမ်းမၢႆမီႈၼႆၶႃႈၼေႃႈ။ ဢၼ်ၼႆႉ ၸိူဝ်းၶဝ်ၼႆႉၶႃႈၼႃႇ လႆႈပႆတၢင်း 4 ဝၼ်းၶႃႈဝႃႈ တႃႇတေလတ်းႁူၺ်ႈလတ်းလွႆႁႅဝ်လႄႈ ၶဝ်ႈၵႂႃႇတီႈၼႂ်းမိူင်းထႆးဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2021 ၶၢဝ်းယၢမ်းၵၢင်ၶမ်ႈၼၼ်ႉၼႆၶႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းလၢႆလၢႆၾၢႆႇၶႃႈၼေႃႈ လႆႈႁူမ်ႈၵၼ်သေၶႃႈ ၵူတ်ႇထတ်းၼႂ်းပိုၼ်ႉတီႈသေလႄႈ ထူပ်းႁၼ်ၵူၼ်းလၵ်ႉလွမ်ၶဝ်ႈမိူင်း တေမီးယူႇ 29 ၵေႃႉ။ ၼႂ်း 29 ၵေႃႉၼၼ်ႉ ပဵၼ်ၽူႈၸၢႆး 18 ၵေႃႉ ၽူႈယိင်းၼိုင်ႈၵေႃႉ လႄႈ ၵူၼ်းဢွၼ်ႇၶဝ်ႈမိူင်းၼိုင်ႈၵေႃႉ ဝႃႈၸိူင်ႉၼႆ။ ၸိူဝ်းၶဝ်ၼႆႉ ဢွၼ်ၵၼ်လၵ်ႉသွၼ်ႈတူဝ်ဝႆႉယူႇတီႈၼႂ်းပႃႇၼႂ်းထိူၼ်ႇၼႆၶႃႈဢေႃႈ။ ၽိူဝ်ႇဝႃႈ ၸဝ်ႈၼႃႈတီႈၶဝ် ၵူတ်ႇထတ်းထူပ်းႁၼ်ယဝ်ႉသေ ယွၼ်းတူၺ်းဝတ်းဝႂ် ၽၢတ်ႉသပွတ်ႉ ၸိူဝ်းၼႆႉၶႃႈ ၸိူဝ်းၶဝ်ၼႆႉၵေႃႈ ဢမ်ႇမီးၽၢတ်ႉသပွတ်ႉ ဢမ်ႇမီးဝတ်းဝႂ်သင်ၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇတီႉၺွပ်းတူဝ်ၶဝ် တင်းသဵင်ႈတင်းမူတ်းၼႆႉ သူင်ႇၵႂႃႇတီႈႁူင်းပလိၵ်ႈသေ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈ။ ဢၼ်ၼႆႉၵေႃႈ ပဵၼ်တီႈၼႂ်းၸႄႈတွၼ်ႈၵၢၼ်ႇၸၼပူႇရီႇၼႆၶႃႈဢေႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ် လႆႈတွင်ႈထၢမ်သေ လႆႈႁူႉဝႃႈ ႁႅင်းၵၢၼ်ၶႃႈၼေႃႈ တင်းမူတ်းၵေႃႈ တေမီးယူႇ 28 ၵေႃႉ 29 ပႃးၵူၼ်းဢွၼ်ႇၶဝ်ႈမႃးၼၼ်ႉၼႃႇၼေႃႈ။ ၸိူဝ်းၶဝ်ၼႆႉ လုၵ်ႉတီႈၼႂ်းမိူင်းထဝႄႇၶႃႈၼေႃႈ ထဝႄႇ မိူင်းႁူမ်ႈတုမ်မျၢၼ်ႇမႃႇသေ ၶဝ်ႈၵႂႃႇတီႈၼႂ်းမိူင်းထႆးၼႆၶႃႈ။ ၸႂ်ႉၶၢဝ်းယၢမ်းပႆ လတ်းႁူၺ်ႈလတ်းလွႆၼႆႉၼႃႇ လတ်းႁူၺ်ႈလတ်းလွႆၼႆႉ 4 ဝၼ်းၼႆဢေႃႈၶႃႈ။ ပႆလတ်းႁူၺ်ႈလတ်းလွႆ ႁဵတ်းၼၼ်ၼၼ်ႉၼႃႇၼႃႇ။ ၵမ်းၼၼ်ႉၼႆ ၵူၼ်းတီႈဢွၼ် ၵူၼ်းၼႄတၢင်းၼႆလႄႈၼေႃႈ ႁဝ်းဝႃႈၼေႃႈ ၵူၼ်းၼႄတၢင်းၼႆႉၵေႃႈ ဢွၼ်ၵႂႃႇသူင်ႇတီႈၼိုင်ႈႁေ ယဝ်ႉၵေႃႈ တေမီးလူတ်ႉမႃးႁပ်ႉထႅင်ႈတီႈၼိုင်ႈ ပိူဝ်ႈတႃႇတေဢဝ်ႁႅင်းၵၢၼ်ၼႆႉ ၵႂႃႇႁဵတ်းၵၢၼ်တီႈၼႂ်းမိူင်းထႆးၼႆဢေႃႈ။ ၸိူဝ်းၶဝ်ၶႃႈၼေႃႈ ၵူၼ်းမိူင်းႁူမ်ႈတုမ်တင်း 28 ၵေႃႉၼႆႉ လႆႈပၼ်ၵႃႈၼၢႆးၼႃႈၵူၼ်းၵၢင် ၵူၼ်းဢွၼ်ၶဝ်ႈမိူင်း ၼိုင်ႈၵေႃႉလႆႈၼႆႉ 13,000 ထိုင် 20,000 ၼႆၼႃႇ 13,000 တေႃႇထိုင် 20,000 ဝၢတ်ႇၼႆဢေႃႈ။ ၸိူဝ်းၶဝ်မီးယိူင်းဢၢၼ်း တေၵႂႃႇႁဵတ်းၵၢၼ်တီႈၸႄႈတွၼ်ႈသမုတ်ႉပရႃးၵၢၼ်း ဝႃႈၸိူင်ႉၼင်ႇၼႆ။ ၵမ်းၼၼ်ႉလႄႈ ၼႂ်းဝၼ်းထီႉ 12 ၼၼ်ႉၶႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း တီႈၸႄႈတွၼ်ႈၵၢၼ်ႇၸၼပူႇရီႇၼႆႉ တီႉၺွပ်းလႆႈႁႅင်းၵၢၼ်ယၢၼ်မိူင်း တင်းသဵင်ႈတင်းမူတ်း တေမီးယူႇ 116 ၵေႃႉၼႆဢေႃႈ။ မိူဝ်ႈၵၢင်ၼႂ်ၸဝ်ႉ တွၼ်ႈပွတ်းၼႂ်ၼႃႇ ၸဝ်ႈၼႃႈတီႈၶဝ် ၸဝ်ႈၼႃႈတီႈၶႃႈၼေႃႈ တီႈၼႂ်းၸႄႈဝဵင်းထွင်းၽႃၽုမ်း တီႉၺွပ်းလႆႈၵူၼ်းၶဝ်ႈမိူင်းဢမ်ႇၸွမ်းမၢႆမီႈ 77 ၵေႃႉ။ ၽိူဝ်ႇဝႃႈၵၢင်ၶမ်ႈၼႆၵေႃႈ သမ်ႉတီႉၺွပ်းလႆႈထႅင်ႈ တီႈလႅၼ်လိၼ်ၶႃႈၼေႃႈ ဢၼ်မီးယူႇတီႈၸႄႈဝဵင်းမိူင်း ၸႄႈတွၼ်ႈၵၢၼ်ႇၸၼပူႇရီႇ ထႅင်ႈ 29 ၵေႃႉ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ၼႆႉၵေႃႈပဵၼ်ငဝ်းလၢႆးၵူၼ်းလၵ်ႉလွမ်ၶဝ်ႈမိူင်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၸိူဝ်းၶဝ်ၼႆႉ ပႆတၢင်း 4 ဝၼ်းၶႃႈဝႃႈၼႃႇ ပီႈၼွင်ႉၶဝ် ဝူၼ်ႉတူၺ်းၶႃႈၼေႃႈ။ ႁူဝ်း ပႆလတ်းႁူၺ်ႈလတ်းလွႆၼႃႇ ပေႃးဝႃႈၸၢတ်ႈပၢၼ်ၶွင်ၵူၼ်းမိူင်းႁူမ်ႈတုမ်ၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆ တင်ႈတႄႇသိုၵ်းယိုတ်းဢႃႇၼႃႇဝၢၼ်ႈမိူင်းမႃးၼႆႉၵေႃႈ ဢၼ်လၵ်ႉလွမ်ၶဝ်ႈၵႂႃႇမိူင်းထႆးၸိူဝ်းၼႆႉၵေႃႈ ၼမ်မႃးၶႃႈၼေႃႈ တိူဝ်းၼမ်မႃး။ ၼႂ်းပီ 2021 ၼႆႉၶႃႈၼႃႇ ၵူၼ်းဢၼ်လၵ်ႉလွမ်ၶဝ်ႈမိူင်းထႆးၼႆႉ မီး 15,000 ပၢႆၼႆဢေႃႈ။ ၵူၼ်းမိူင်းႁူမ်ႈတုမ်ၵူၺ်းၵူၺ်းၼႆႉ မီး 6,000 ပၢႆၼႆၶႃႈဝႃႈၼႃႇ။ ဢေႃႈၶႃႈ ၼႆႉၵေႃႈပဵၼ်ပွတ်းဢွၼ်ႇတွၼ်ႈၼိုင်ႈၼေႃႈ။ ၶေႃႈမုၼ်းဢၼ်ၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈတေမႃးၼႂ်းတွၼ်ႈၶွင်ၵၢၼ်ဢုပ်ႇဢူဝ်းဢိတ်းၼိုင်ႈၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ငဝ်းလၢႆးတီႈၼႂ်းမိူင်းႁူမ်ႈတုမ်လႄႈသင် ငဝ်းလၢႆးတီႈမိူင်းတႆးလႄႈသင်ၵေႃႈ ၸိူင်ႉဝႃႈၼၼ်ၶႃႈၼေႃႈ ႁဝ်းၶႃႈၵေႃႈတေႁူႉၵၼ်ယူႇဝႃႈ ၼႂ်းပိုၼ်ႉတီႈမၼ်းပဵၼ်ၸိူင်ႉႁိုဝ် မီးလွင်ႈတၢင်းယၢပ်ႇၸိူင်ႉႁိုဝ် ႁဵတ်းသင်လႄႈ ၵူၼ်းၼႆႉပၢႆႈဢွၵ်ႇမိူင်းၼမ်ဝၼ်းၼမ် ႁဵတ်းၼၼ်ၼၼ်ႉၶႃႈၼႃႇၼေႃႈ။ ထႅင်ႈလွင်ႈၼိုင်ႈၵေႃႈ ဢၼ်တီႈၶႂ်ႈႁႂ်ႈပီႈၼွင်ႉၶႃႈႁူႉတႄႉၵေႃႈ ၼေႃႈ တွၼ်ႈတႃႇပီႈၼွင်ႉၶႃႈ တီႈယူႇဝႆႉတီႈမိူင်းတႆး မိူင်းႁူမ်ႈတုမ်ၼေႃႈ မိူဝ်ႈလဵဝ်ၼႆႉၼႆ တီႈတၢင်းမိူင်းထႆး ပိူၼ်ႈၶဵင်ႈၶႅင်တႄႉတႄႉၶႃႈ ၸွမ်းလႅၼ်လိၼ် ၸွမ်းလႅၼ်လိၼ်ၵူႈတီႈတီႈယဝ်ႉၶႃႈၼေႃႈ ဢၼ်မီးလႅၼ်လိၼ်တိတ်းၸပ်းၵၼ်တင်းမိူင်းႁူမ်ႈတုမ် ဢမ်ႇၸႂ်ႈဝႃႈမိူင်းႁူမ်ႈတုမ်ၵူၺ်းၼေႃႈ ဢၼ်မီးလႅၼ်လိၼ်တၢင်းတိတ်းၸပ်းမိူင်းလႂ်ၵေႃႈယဝ်ႉၶႃႈၼေႃႈ တီႈမိူင်းထႆးမိူဝ်ႈလဵဝ် ပိူၼ်ႈၵေႃႈၶဵင်ႈၶႅင်ႁၢဝ်ႈႁႅင်း ၵွပ်ႈပိူဝ်ႈဝႃႈ ၾၢႆႇၼိုင်ႈၵေႃႈ ပိူဝ်ႈတႃႇတေႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ 19 ႁဵတ်းၼႆၼၼ်ႉၶႃႈၼႃႇၼေႃႈ။ တၢင်းပဵၼ်ၶူဝ်ႇဝိတ်ႉ 19 ၼႆႉၵေႃႈ သမ်ႉမႃးႁႅင်းၼႃႇ ႁဵတ်းၸိူင်ႉၼၼ်ၶႃႈ။ ၵွပ်ႈၼၼ်လႄႈ တွၼ်ႈတႃႇႁဝ်းၶႃႈတေလွတ်ႈၼႆႉ မၼ်းယၢပ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ လၢႆလၢႆတီႈလၢႆလၢႆတၢင်းၼႆႉ ပိူၼ်ႈၵေႃႈၶဵင်ႈၶႅင်တႄႉတႄႉ ဢမ်ႇဝႃႈတေပဵၼ်တၢင်းပွတ်းမႄႈသၢႆၶႃႈၼေႃႈ မႄႈသၢႆ တႃႈၶီႈလဵၵ်း တၢင်းပွတ်းၵၢၼ်ႇၸၼပူႇရီႇ ဝႃႈၼေႃႈ ပႃႇၸွပ်ႇၶီႇရီႇၶၼ်ႇ ၸိူဝ်းၼႆႉ ႁဝ်းၶႃႈတေၵႆႉၵႆႉလႆႈယိၼ်းၼေႃႈ တီႈပိူၼ်ႈတီႉၺွပ်းၵူၼ်းၶဝ်ႈမိူင်း တီႉလၵ်ႉလွမ် တီႉၺွပ်းလႆႈၵူၼ်းလၵ်ႉလွမ်ၶဝ်ႈမိူင်းၼႆႉ ၸိူဝ်းၼႆႉၵေႃႈ ၶိုၵ်ႉၶိုၵ်ႉယႂ်ႇယႂ်ႇၶႃႈၼႃႇ။ ဢၼ်တီႈႁဝ်းၶႃႈၵႆႉၵႆႉဢဝ်မႃးလၢတ်ႈၼႄပၼ်ပီႈၼွင်ႉၶႃႈ လွင်ႈၼႆႉတႄႉၵေႃႈ ႁႂ်ႈႁဝ်းၶႃႈလႆႈႁပ်ႉႁူႉၼၼ်ႉၶႃႈၼႃႇၼေႃႈ ဝႃႈမိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉႁိုဝ်ၼႆၼႃႇ။ ၵမ်းၼႆႉ ၶၢဝ်ႇသၢႆမွၵ်ႇႁွမ် တေယွၼ်းၶႆႈၼႄ လွင်ႈၽဝၸၢတ်ႈပၢၼ် ၵူၼ်းယူႇမိူင်းထႆးဢိတ်းၼိုင်ႈၼေႃႈ။ ၵူၼ်းယူႇမိူင်းထႆးၶႃႈ မၢင်ၵေႃႉၶႃႈၼေႃႈ မၢင်ၵေႃႉ တီႈဢၼ်မီးၵၢၼ်မီးငၢၼ်းႁဵတ်းၼႆၵေႃႈ သွၼ်ႇဝႃႈၵၢမ်ႇလီၶႃႈၼေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ လႆႈႁဵတ်းၵၢၼ်ယူႇၵူႈမိူဝ်ႈၵူႈဝၼ်းၼႆၼႃႇ။ မၢင်ၸိူဝ်းမၢင်ၵေႃႉ ဢမ်ႇလႆႈႁဵတ်းၵၢၼ်ၵူႈဝၼ်းၼႆသေတႃႉၵေႃႈ 1 လိူၼ်ၼႆႉ လႆႈႁဵတ်းယူႇ 15 ဝၼ်း 15 ဝၼ်းၼႆႉ 20 ဝၼ်းၼႆႉ ၼႆၸိူဝ်းၼႆႉၵေႃႈ ပေႃးမီးငိုၼ်းၶဝ်ႈၼႆၵေႃႈ ယင်းသွၼ်ႇဝႃႈၵၢမ်ႇလီၼႃႇ။ မၢင်ၵေႃႉၼႆႉ ဢမ်ႇလႆႈႁဵတ်းၵၢၼ်သေဢိတ်းယဝ်ႉ ဢမ်ႇလႆႈႁဵတ်းၵၢၼ်သေဢိတ်း ၵၢၼ်ငၢၼ်းၵေႃႈလႆႈၵိုတ်းၵႂႃႇ ၵူၺ်းၵႃႈဝႃႈ ယင်းမီးငိုၼ်းၵဵပ်းၶႃႈၼေႃႈ မီးငိုၼ်းၵဵပ်းငိုၼ်းႁွမ်ဝႆႉၼႆၵေႃႈ ယင်းၶႅၼ်းတီႈဝႃႈ ဢဝ်ငိုၼ်းၵဝ်ႇငိုၼ်းမွၼ် မႃးၸႂ်ႉၶိုၼ်း မႃးၸၢႆႇၵႃႈႁွင်ႈ ၵႃႈၼမ်ႉၵႃႈၾႆး လႄႈၸိူဝ်းၼႆႉၵေႃႈ ယင်းယူႇလႆႈၵႂႃႇႁဵတ်းၼႆၼၼ်ႉၼႃႇ။ ၵူၺ်းၵႃႈဝႃႈ မၼ်းမီးၶႃႈၼႃႇ ႁႅင်းၵၢၼ် တီႈဢၼ်ဝႃႈ ငိုၼ်းၵဵပ်းငိုၼ်းႁွမ်ၵေႃႈ ဢမ်ႇမီးၼၼ်ႉၼႃႇၼေႃႈ ဢမ်ႇမီးယဝ်ႉႁေ ၵၢၼ်ငၢၼ်းၵေႃႈ ဢမ်ႇလႆႈႁဵတ်းၼႆ မၢင်ၵေႃႉၼႆႉ ထိုင်ၶၼ်ႈတီႈဝႃႈ ဢမ်ႇလႆႈၵိၼ်ၶဝ်ႈလႄႈ ၸိူဝ်းၼႆႉၵေႃႈ မီးမႃးယဝ်ႉၼႃႇ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈ။ ၽႂ်လႂ်တီႈယၢမ်ႈႁၼ်ယဝ်ႉၵေႃႈ မီးတူဝ်ထူပ်းၸိူင်ႉႁိုဝ် ဢၼ်ယူႇဝႆႉတီႈမိူင်းထႆးၼႆၵေႃႈ ၶႆႈၼႄၵၼ်လႆႈၼႃႇ။ မိူဝ်ႈၼႆႉၼေႃႈ ၶႃႈၵေႃႈတူၺ်းၶၢဝ်ႇ တူၺ်းငၢဝ်း တူၺ်းသူဝ်ႇသျႄႇမီႇတီႇယႃႇၶႃႈ လႆႈႁၼ်မႄႈၼွင်ႉၵေႃႉၼိုင်ႈၶႃႈၼႃႇ ၶဝ်ၵေႃႈလၢတ်ႈဝႃႈ ဢမ်ႇမီးၵၢၼ်မီးငၢၼ်းႁဵတ်းၼၼ်ႉၼႃႇၼေႃႈ။ ယဝ်ႉၵေႃႈ ဢမ်ႇၸႂ်ႈၶဝ်ၵေႃႉလဵဝ်ၵူၺ်း တီႈဢမ်ႇမီးၼႆဝႃႈ တႄႉၵေႃႈ မၼ်းလၢႆလၢႆၵေႃႉၵေႃႈ ဢမ်ႇမီးမိူၼ်ၵၼ်ၼႆ ဢမ်ႇမီးၵၢၼ်ႁဵတ်းၼၼ်ႉၼႃႇ။ မၢင်ဝၼ်းၵေႃႈ ၶဝ်ႈသမ်ႉပေႃးဢမ်ႇၶႂ်ႈလႆႈၵိၼ်ယဝ်ႉၼႆ မၼ်းပဵၼ်ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ႁူပ်ႉထူပ်းယူႇၼႆႉၶႃႈၼႃႇ မၢင်ၸိူဝ်းၵေႃႈ ႁူပ်ႉထူပ်းငဝ်းလၢႆးၸိူင်ႉၼႆဝႆႉယူႇၼႆ ဢၼ်ၼႆႉၵေႃႈ ၵႆႉႁႂ်ႈပီႈၼွင်ႉႁဝ်းၶႃႈ ႁူႉထိုင်ၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ႁဵတ်းၼႆၶႃႈဢေႃႈ။ ငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ 19 မႃးၼႆႉ မၼ်းတုမ်ႉတိူဝ်ႉ လၢႆတီႈလၢႆတၢင်း လၢႆပႃႈလၢႆၾၢႆႇၼႆၶႃႈၼႃႇ။ ပေႃးဝႃႈႁဝ်းၶႃႈၵႂႃႇ ႁဝ်းၶႃႈဢမ်ႇသင်ႇထုၵ်ႇၵေႃႈ ၸၢင်ႈထူပ်းတၢင်းယၢပ်ႇၽိုတ်ႇထႅင်ႈ မိူၼ်ၸိူင်ႉၼင်ႇ ပေႃးဝႃႈပိူၼ်ႈတီႉၺွပ်းလႆႈၸိူင်ႉၼႆယဝ်ႉၼေႃႈ ၵမ်ႈၼမ်ၼႆႉၵေႃႈ ပိူၼ်ႈတေသူင်ႇၵႂႃႇတီႈႁူင်းပလိၵ်ႈ။ ပေႃးဝႃႈသူင်ႇၵႂႃႇတီႈႁူင်းပလိၵ်ႈယဝ်ႉ တေထၢမ်တႂ်ႈထၢမ်ၼိူဝ် ဢဝ်ၸရၢင်း ဢဝ်သင်သင်ၸိူဝ်းၼႆႉဝႆႉႁေ ပေႃးယဝ်ႉၵေႃႈ ပိူၼ်ႈတေသူင်ႇပွၵ်ႈမိူင်းၼႆ ပဵၼ်ႁဵတ်းၸိူင်ႉၼၼ်ၼႆၼႃႇၼေႃႈ။ ဢၼ်တီႈၶႃႈလႆႈႁူႉတႄႉ ပဵၼ်ႁဵတ်းၼၼ်ဢေႃႈၶႃႈ။ ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၼေႃႈ ဢဝ်မႃးဢုပ်ႇမႃးလၢတ်ႈမႃးၶႆႈၼႄပၼ် ပီႈပီႈၼွင်ႉၼွင်ႉႁဝ်းၼႆၶႃႈၼႃႇ။ လွင်ႈတၢင်းယၢပ်ႇၽိုတ်ႇၼႆႉတႄႉ မၼ်းၵေႃႈၸိူင်ႉဝႃႈၶႃႈၼေႃႈ ဢမ်ႇဝႃႈတေပဵၼ် ၼႂ်းႁဝ်းၵူၺ်းၼႆၶႃႈၼႃႇ မိူၼ်ၸိူင်ႉတၢင်ႇမိူင်း မိူင်းဢိတ်ႇသရေး လႄႈတင်းပႃႇလႅတ်ႉသတၢႆးၶႃႈ မိူဝ်ႈၼႆႉၵေႃႈ ယင်းမီးလွင်ႈပိုတ်းယိုဝ်းၵၼ်ထႅင်ႈၶႃႈၼႃႇ။ မိူဝ်ႈၵႆႈၼႆႉၵေႃႈ ၶႃႈႁၼ်ၵေႃႈ မီးလွင်ႈပိုတ်းယိုဝ်းၵၼ်ႁၢဝ်ႈႁႅင်းထႅင်ႈၶႃႈဢေႃႈ။ ယဝ်ႉၵေႃႈ မီးၵူၼ်းလႆႈလူႉတၢႆ လႄႈၸိူဝ်းၼႆႉၶႃႈ။ ၵူၺ်းၵႃႈ မိူဝ်ႈၼႆႉတႄႉၵေႃႈ တေဢမ်ႇပႆႇလၢတ်ႈလွင်ႈ ဢိတ်ႇသရေး လႄႈတင်းပႃႇလႅတ်ႉသတၢႆးၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈလဵပ်ႈႁဵၼ်းတင်းဝၼ်းဢဝ်ၼႆၶႃႈၼႃႇ။ ပေႃးမိူဝ်ႈၽုၵ်ႈ ဢမ်ႇၼၼ် မိူဝ်ႈႁိုဝ်းတေမႃး ပေႃးမီးလွင်ႈၶိုပ်ႈၼႃႈမႃး တေမႃးပိုၼ်ၽၢဝ်ႇပၼ်ပီႈၼွင်ႉၶႃႈၵႂႃႇၼႆၶႃႈၼေႃႈ။ ၵေႃႈ လၢႆလၢႆတီႈလၢႆလၢႆတၢင်းၵေႃႈ မီးလွင်ႈတၢင်းယၢပ်ႇၽိုတ်ႇၶႃႈၼေႃႈ။ ပၢင်တိုၵ်းၵေႃႈမီး ယဝ်ႉၵေႃႈ ဢၼ်လႆႈႁပ်ႉၽွၼ်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉၵေႃႈ ၸိူင်ႉဝႃႈၶႃႈၼေႃႈ မၼ်းလၢႆလၢႆမိူင်းၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၼႆၶႃႈၼႃႇ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ ဢဝ်တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ပၼ်ႁႅင်းၸႂ်ပီႈၼွင်ႉၶႃႈ ၵူႈၵေႃႉၶႃႈ။ ၶႅၼ်းတေႃႈဝႆႉၸႂ်ၵႅၼ်ႇၶႅင်သေ ၶတ်းၸႂ်လုမ်းလႃးတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇလႄႈ ႁႂ်ႈၽၢၼ်ႇပူၼ်ႉလွတ်ႈၵႂႃႇလႆႈၶႃႈၼေႃႈ။ ယႃႇပေႁႂ်ႈလႆႈၸပ်းတၢင်းပဵၼ်ၵၼ်သေၵမ်းၶႃႈၼေႃႈ။ ၵေႃႈႁႂ်ႈယူႇလီလွတ်ႈၽေးၵၼ်ၵူႈၵေႃႉသေၵမ်းၶႃႈဢေႃႈ။ ၶႃႈ မႂ်ႇသုင်ၶႃႈ။